ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းမႃးတွပ်ႇၶွမ်းမႅၼ်ႉ ဢၼ်ၼႆႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၶႃႈ ပေႃးႁဝ်းၵႂႃႇသဵင်ႈတၢႆမၼ်းသၼ်ႇၼႆႉၶႃႈၼႃႈ မၼ်းမီးလၢႆမဵဝ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ၶႃႈၵေႃႈယၢမ်ႈလၢတ်ႈယဝ်ႉ ယၢမ်ႈႁဵတ်းဝီႇတီႇဢူဝ်ႇလူင်းပၼ်ယဝ်ႉၶႃႈၼႃႈ။ ၵူၺ်းၵႃႈ ပီႈၼွင်ႉၶဝ်ၵေႃႈ ဢမ်ႇပွႆႇပွင်ႇၸႂ်လီၼႃႈၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလၢတ်ႈထႅင်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးၵႂႃႇသဵင်ႈတၢႆမၼ်းသၼ်ႇၼႃႈ မၼ်းမီးလၢႆမဵဝ်းၶႃႈၼႃႈ ပီႈၼွင်ႉၶႃႈၼႃႈ။ မိူၼ်ၸိူင်ႉၼင်ႇ လေႃႉႁဝ်းၼၼ်ႉ မၼ်းဢမ်ႇလႆႈထူင်လေႃႉမၼ်းၶႃႈၼေႃႈ၊ မၼ်းၵေႃႈတေသၼ်ႇၶႃႈၼႃႈ။ ပေႃးဢမ်ႇလႆႈထူင်လေႃႉဝႃႈၼႆၸိုင် ပေႃးၶပ်း 60 70 80 ၼႆ မၼ်းတေ ၶူင်မႃးလႆႈႁဝ်း မၼ်းတေသၼ်ႇၵႂႃႇ သၼ်ႇၸပ်းၸပ်း ပေႃးဢမ်ႇၶႂ်ႈလႆႈ ယိပ်းပေႃးဢမ်ႇၶႂ်ႈလႆႈၶႃႈၼႃႈ၊ မၼ်းတေသၼ်ႇၸိူင်ႉၼၼ်ၶႃႈၼႃႈ။ ယဝ်ႉၵေႃႈ သၼ်ႇဢၼ်ဝႃႈၼၼ်ႉၼႆႉ မီးထႅင်ႈမဵဝ်းၶႃႈၼႃႈ။ မိူၼ်ၸိူင်ႉႁဝ်းၶပ်းၵႂႃႇယဝ်ႉ ႁဝ်းၵေႃႈယဵပ်ႇလိၵ်ႈမၼ်းၶႃႈၼႃႈ။ ယဝ်ႉၵေႃႈ ၶူင်မႃးလႆႈတေသၼ်ႇ ဢၼ်ၼၼ်ႉပဵၼ်ထႅင်ႈမဵဝ်းၶႃႈၼႃႈ။ ယဝ်ႉၵေႃႈ ထႅင်ႈသၼ်ႇၼိုင်ႈၶႃႈၼႃႈ။ ပေႃးႁဝ်းၵႂႃႇယဝ်ႉ မိူၼ်ၸိူင်ႉဝႃႈ ႁဝ်းၵႂႃႇယဵပ်ႇႁႅင်းႁႅင်းၼႃႈ ABS လႄႈ ႁဵတ်းၵၢၼ်ၼႃႈ။ ပေႃး ABS ႁဵတ်းၵၢၼ်ဝႃႈၼႆၸိုင် မၼ်းတေသၼ်ႇ မၼ်းသၼ်ႇၸၢၵ်ႇတိၼ်ၶႃႈၼႃႈ၊ မၼ်းတေတိုၵ်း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 ၶႃႈၼႃႈ။ ဢၼ်ၼၼ်ႉပဵၼ် မၼ်းၸဝ်ႈဝႃႈ မၼ်းသၼ်ႇၵႂႃႇထိုင်ၶူင်မႃးလႆႈ ထိုင်သဵင်ႈတၢႆၶႃႈၼႃႈ။ ၵူၺ်းၵႃႈ မၼ်းတေသၼ်ႇၵႂႃႇတိၼ်ႁဝ်းၶႃႈၼႃႈ။ ဢေႃႈ မၼ်းတေမီးလၢႆသၼ်ႇၼၼ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ႁႂ်ႈၽၢင်ႉၶႃႈၼႃႈ ဝႃႈလူတ်ႉႁဝ်းၼၼ်ႉ ႁႂ်ႈတူၺ်းၵၼ်ၶႃႈၼေႃႈ ဝႃႈမၼ်းသၼ်ႇၸိူင်ႉႁိုဝ်ၼႆ။ ပေႃးဝႃႈမႃးၶွမ်းမႅၼ်ႉၼႆၵေႃႈ တေလႆႈလၢတ်ႈသဵင်ႈသဵင်ႈၶႃႈၼေႃႈ။ ၶႃႈၵေႃႈ တေလႆႈၵႄႈပၼ် ႁိုဝ်လၢတ်ႈပၼ် ႁဵတ်းဝီႇတီႇဢူဝ်ႇပၼ်ပီႈၼွင်ႉၶဝ် ႁႂ်ႈပေႃးႁူႉၵၼ်ၵႂႃႇၼၼ်ႉၶႃႈၼႃႈ ပီႈၼွင်ႉၼႃႈ။ မိူဝ်ႈၼႆႉမႃးတူၺ်းၶႃႈဝႃႈ ၶပ်းၵႂႃႇ 70 80 မၼ်းသၼ်ႇ ပဵၼ်ယွၼ်ႉဢီႈသင်ၶႃႈၼႃႈ။ ဢၼ်ၼႆႉ ဢၼ်သၼ်ႇထီႉၼိုင်ႈၶႃႈၼႃႈ။ ၶပ်းၵႂႃႇ ႁေႃႈၵႂႃႇ 70 80 မၼ်းသၼ်ႇၼၼ်ႉ ပဵၼ်သၼ်ႇယွၼ်ႉပဵၼ်ဢီႈသင်ၼႆ မိူဝ်ႈၼႆႉမႃးတူၺ်းၵၼ်ၶႃႈ။ မႃးၶႃႈ။ မႃးတူၺ်းၶႃႈဝႃႈ ပေႃးႁေႃႈ 70 80 ယဝ်ႉ မၼ်းသၼ်ႇ မၼ်းပဵၼ်ဢီႈသင်ၼႆၶႃႈၼႃႈ။ ဢေႃႈ ၼႆၶႃႈ မၼ်းပဵၼ်လေႃႉမၼ်းၶႃႈ ပီႈၼွင်ႉၼႃႈ။ လေႃႉမၼ်း မိူၼ်ၸိူင်ႉဝႃႈ ၼမ်ႉၼၵ်းမၼ်း ဢမ်ႇၽဵင်ႇၵၼ် ၸိူင်ႉၼၼ်ၶႃႈၼႃႈ ပီႈၼွင်ႉၼႃႈ။ ပေႃးဝႃႈပဵၼ်ယၢင်ၶႃႈၼႃႈ ပီႈၼွင်ႉၼႃႈ မဵတ်ႉသီလိူင်လိူင်ၼႆႉ တေလႆႈမႃးယူႇၵႃႈပႃႈတၢႆႇၼႆႉ သိုဝ်ႈသိုဝ်ႈၵၼ်ၶႃႈၼႃႈ။ ဢေႃႈ ပေႃးပီႈၼွင်ႉၶဝ် ၽႂ်ပဵၼ်ၶျၢင်ႈ ၽႂ်ပဵၼ်မီးလူတ်ႉမီးၵႃးၼႆၵေႃႈ ႁႂ်ႈမၼ်းယူႇသိုဝ်ႈသိုဝ်ႈၶႃႈၼႃႈ။ ယဝ်ႉၵေႃႈ ႁဝ်းၵေႃႈတေလႆႈမႃးတႅၵ်ႈ တႃႇတေလႆႈမႃးထူင်လေႃႉၼႆၶႃႈၼေႃႈ ပီႈၼွင်ႉၼေႃႈ ဝႃႈမၼ်းၵႂၢင်ႈၵႃႈႁိုဝ် မၼ်းယႂ်ႇၵႃႈႁိုဝ် မၼ်းယၢဝ်းၵႃႈႁိုဝ် လႄႈၵေႃႈ တေလႆႈႁဵတ်းၼႆၶႃႈၼႃႈ ပီႈၼွင်ႉၼႃႈ။ ဢၼ်ၼၼ်ႉတႄႉ ၶႃႈၵေႃႈတေဢမ်ႇလူင်းလိုၵ်ႉ ယဝ်ႉၵေႃႈ ဢမ်ႇလူင်းႁူဝ်ယွႆႈမၼ်းလၢတ်ႈၼႆယဝ်ႉၶႃႈၼႃႈ ပီႈၼွင်ႉၼႃႈ။ ပေႃးဝႃႈ ပိူၼ်ႈတေလႆႈမီး မိူၼ်ၸိူင်ႉဝႃႈ သၢႆႉၶွင်မၼ်းၶႃႈၼႃႈ ပီႈၼွင်ႉၼေႃႈ။ သၢႆႉၶွင်မၼ်း 265 70 ပဵၼ်ၶွပ်ႇၵႃႈႁိုဝ် ပဵၼ်ၶွပ်ႇ 18 ၼႆ 16 ၼႆ 15 ၼႆ ၸိူင်ႉၼၼ်ၶႃႈၼႃႈ။ ၼႆၶႃႈ မၼ်းတေမီးၶိူင်ႈၸိူင်ႉႁိုဝ်ၵေႃႈ မႃးပၼ်ႇႁႂ်ႈၵေႃႈ ႁဝ်းတေလႆႈထူင်လေႃႉၶႃႈၼေႃႈ။ ပေႃးဝႃႈႁဝ်းၵႂႃႇၶပ်းပေႃးၼႆၸိုင် ၼမ်ႉၼၵ်းမၼ်း မၼ်းတေလႆႈၽဵင်ႇၽဵင်ႇၵၼ်ႁႂ်ႈၵေႃႈ မၼ်းတေႁဵတ်းႁႂ်ႈလူတ်ႉႁဝ်းၼၼ်ႉဢမ်ႇသၼ်ႇ ႁဵတ်းႁႂ်ႈလူတ်ႉႁဝ်းၼၼ်ႉ မၼ်းတေၼိင်ႈၶိုၼ်ႈ မၼ်းတေၼိမ်ၶိုၼ်ႈၼႆၶႃႈၼႃႈ ပီႈၼွင်ႉၼႃႈ။ ဢေႃႈ ပေႃးႁဵတ်းၼႆ မၼ်းတေဢွၵ်ႇမႃး ဢဝ်ဝႃႈ ႁဝ်းတေလႆႈသႂ်ႇၵႃႈႁိုဝ် ႁဝ်းတေလႆႈသႂ်ႇၵႃႈႁိုဝ် ၼႆၶႃႈ ပီႈၼွင်ႉၼႃႈ။ 40 55 ၼႆၶႃႈၼႃႈ။ တေသႂ်ႇၾင်ႇသၢႆႉ တၢင်းၾင်ႇသၢႆႉတႄႉ ဢမ်ႇၼၼ်ၵေႃႈ တေသႂ်ႇၾင်ႇၶႂႃၼႆၶႃႈ။ မၼ်းတေမီးတၵူဝ်ႇ ယဝ်ႉၵေႃႈ မၼ်းတေမီးတူဝ်ပႃႉၶႃႈၼႃႈ ၼႆၶႃႈ။ မၼ်းတေမီးၼမ်ႉၼၵ်းမၼ်း ပဵၼ် 10 ၼႆ ပဵၼ် 5 ၼႆ ပဵၼ် 20 ၼႆ မၼ်းတေမီးၸိူင်ႉၼၼ်ၶႃႈၼႃႈ။ ဢဝ် ပေႃးဢဝ်ၸိူင်ႉၼႆပႃႉၼႆၵေႃႈ ၼင်ႇႁိုဝ်လူတ်ႉႁဝ်းၼၼ်ႉ တေလႆႈ ၼမ်ႉၼၵ်းမၼ်းတေၽဵင်ႇၽဵင်ႇၵေႃႈ ႁဵတ်းႁႂ်ႈလူတ်ႉႁဝ်းၼၼ်ႉ ၶပ်းၼိမ်ၶိုၼ်ႈ ၶပ်းၵႂႃႇဢမ်ႇသၼ်ႇၼႆၶႃႈၼႃႈ ပီႈၼွင်ႉၼႃႈ။ ဢေႃႈ သင်ဝႃႈလူတ်ႉပီႈၼွင်ႉၶဝ် ၽႂ်သၼ်ႇၸိူင်ႉၼႆၵေႃႈ ဢဝ်ၵႂႃႇၶဝ်ႈလၢၼ်ႉၶဝ်ႈသႅင်ၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈၶႃႈ ၽၢၵ်ႇဝႆႉပၼ်ၶႃႈ မႂ်ႇသုင်ၶႃႈ။